ႁႃငိုၼ်းၼႂ်း တိၵ်ႉတွၵ်ႉ ယဝ်ႉလႆႈငိုၼ်းတႄႉယူႇႁႃႉ ၼႂ်းၶလိပ်ႉၼႆႉ ႁဝ်းမႃးတူၺ်းၸွမ်းၵၼ်ၶႃႈၼႃႈ။ မိူဝ်ႈၼႆႉ ၼွင်ႉဢွမ်တေမႃးထွၼ်ငိုၼ်းၼႂ်း တိၵ်ႉတွၵ်ႉ ၼွင်ႉဢွမ်ၶႃႈၼႃႈ။ ႁဝ်းမႃးတူၺ်းၸွမ်းၵၼ်ၶႃႈၼႃႈ ဝႃႈတေလႆႈၵႃႈႁိုဝ်ၵေႃႈ မီးလၢႆၵေႃႉလၢတ်ႈဝႃႈ ႁႂ်ႈၼွင်ႉဢွမ်သွၼ်ပၼ်လွၵ်းလၢႆးထွၼ်ငိုၼ်းၼႂ်း တိၵ်ႉတွၵ်ႉ ၼႆၶႃႈၼႃႈ။ ဢူဝ်ႇၶေႇ ၶလိပ်ႉၼႆႉ ႁဝ်းမႃးတူၺ်းၸွမ်းၵၼ်ၶႃႈၼႃႈ ယဝ်ႉၵေႃႈ ႁဵတ်းၸွမ်းၵၼ်လႆႈၶႃႈ။ ဢူဝ်ႇၶေႇ မႃးၶႃႈ။ ဢွၼ်တၢင်းသုတ်းၵေႃႈ မႃးတီႈၼႃႈ တိၵ်ႉတွၵ်ႉ ၶွင်ႁဝ်း ယဝ်ႉၵေႃႈ ၶဝ်ႈပႆတီႈတၵ်ႉၵႃႇၼႆႉၶႃႈၼႃႈ။ ယဝ်ႉၵေႃႈ မႃးတီႈၶႃႈ ၶွမ်ႇမိသျိၼ်ႇၶႃႈ ၵူတ်းၶဝ်ႈတီႈၼႆႈၶႃႈ။ ပႂ်ႉၵမ်းၼိုင်ႈၶႃႈ။ ဢၼ်ၼႆႉၶႃႈၼႃႈ ယွတ်ႈငိုၼ်းၼွင်ႉဢွမ် တေမီးယူႇ 1800 ၶႃႈ။ ယဝ်ႉၵေႃႈ ၵူတ်းတီႈထွၼ်ငိုၼ်းၶႃႈၼႃႈ။ မႃးၵႃႈၼႆႉၵေႃႈ เพิ่มวิธีถอนเงินไหม ၼႆၶႃႈၼႃႈ ၵူတ်းၶဝ်ႈတီႈၼႆႈၶႃႈ။ ယဝ်ႉၵေႃႈ การโอนเงินผ่านธนาคาร ၼႆၶႃႈၼႃႈ ၵူတ်းၶဝ်ႈတီႈၼႆႈၶႃႈ။ ၼွင်ႉဢွမ်ၵေႃႈ ၽိုင်ႈထွၼ်ပွၵ်ႈဢွၼ်တၢင်းသုတ်းမိူၼ်ၵၼ်ၶႃႈၼႃႈ။ ႁဝ်းမႃးတူၺ်းၸွမ်းၵၼ်ၼႃႈ။ ဢူဝ်ႇၶေႇ ယဝ်ႉၵေႃႈ ဢၼ်ၼႆႉ ၶဝ်တေသူင်ႇရႁတ်ႉၵႂႃႇတၢင်း เบอร์โทร ၶွင်ႁဝ်းၶႃႈၼႃႈ။ ရႁတ်ႉမၼ်းၵေႃႈမႃးၶႃႈ။ ႁဝ်းၵေႃႈမႃးသႂ်ႇရႁတ်ႉ တီႈၶဝ်သူင်ႇမႃးၼၼ်ႉၶႃႈၼႃႈ။ သီႇတူဝ် မႃးၵူတ်းသႂ်ႇၶႃႈ။ ဢူဝ်ႇၶေႇ ယဝ်ႉၵေႃႈ တၼ်းပႆၶႃႈ။ တီႈၼႆႈၵေႃႈ မႃးသႂ်ႇၸိုဝ်ႈ ၼၢမ်းသၵုၼ်ၶႃႈၼႃႈ။ ယဝ်ႉၵေႃႈ ชื่อธนาคาร แล้วก็หมายเลขบัญชีค่ะ แล้วก็อีเมลႁဝ်းၶႃႈၼႃႈ။ ဢွၼ်တၢင်းသုတ်းၵေႃႈ မႃးသႂ်ႇ หมายเลขธนาคาร ၵွၼ်ႇၶႃႈ။ ယဝ်ႉၵေႃႈ လိူၵ်ႈထၼႃးၶၢၼ်း တီႈဢၼ်ႁဝ်းတေဢူၼ်းၶဝ်ႈၼၼ်ႉၶႃႈၼႃႈ။ ဢၼ်ၼႆႉၶႃႈၼႃႈ ชื่อธนาคาร ၼႆၶႃႈၼႃႈ။ ႁဝ်းၵေႃႈ ၵူတ်းၶဝ်ႈၵႂႃႇ မေႃႈတေမီးႁၢင်ႈပျႃးမႃးၶႃႈ။ ၵမ်းၼႆႉ ၼွင်ႉဢွမ်တေမႃးသႂ်ႇပၼ် ဢီးမေးလ်ၶႃႈၼႃႈ။ ဢီးမေးလ် တီႈယူႇၼႂ်းၶိူင်ႈၶွင်ႁဝ်းၼၼ်ႉၶႃႈၼႃႈ။ ယဝ်ႉၵေႃႈ ပေႃးဝႃႈသႂ်ႇဢီးမေးလ် ယဝ်ႉၵေႃႈ ၵူတ်းသူင်ႇၶႃႈ။ ထႅဝ်ၼႆႉတေပဵၼ်ဝႃႈ ชื่อธนาคาร ၼႆၶႃႈၼႃႈ။ ဢၼ်ထီႉသွင်ၵေႃႈ หมายเลขบัญชี ၶႃႈ။ ဢၼ်ထီႉသၢမ်ၵေႃႈ ဢီးမေးလ်ၶွင်ႁဝ်းၼႆၶႃႈၼႃႈ။ သႂ်ႇဢီးမေးလ်လူင်းၵႂႃႇၶႃႈ။ ပေႃးဝႃႈသႂ်ႇယဝ်ႉၼႆၵေႃႈ ၵူတ်းသူင်ႇၼႆၶႃႈၼႃႈ။ ဢေႃႈၶႃႈ ၵူတ်းသူင်ႇယဝ်ႉၵေႃႈ မႃးเพิ่มจำนวนเงิน မၼ်းၶႃႈၼႃႈ။ ၼွင်ႉဢွမ်တေထွၼ် 1825 ဝၢတ်ႇၶႃႈၼႃႈ။ 25 8 ၶႃႈ။ 1825 ဝၢတ်ႇၶႃႈၼႃႈ။ ပေႃးဝႃႈငိုၼ်းၼႂ်းၼွင်ႉဢွမ်မီးယူႇ 1829 ဝၢတ်ႇၼႆၶႃႈၼႃႈ။ ယဝ်ႉၵေႃႈ ၵူတ်းถอนเงินตอนนี้ ၼႆၶႃႈၼႃႈ။ ဢၼ်ၼႆႉၶႃႈ ၵေႃႈတေၶဵင်ႈယူႇ ၵႃႈမူႇလီႇၵၢၼ်မၼ်း 1 ဝၢတ်ႇ 50 သတၢင်ႇၶႃႈၼႃႈ။ ယဝ်ႉၵေႃႈ ၵူတ်းยืนยันเพิ่ม ၼႆၶႃႈၼႃႈ။ ၼႆႉၵေႃႈ เรียบร้อยယဝ်ႉၶႃႈ။ ၵပ်းၼႆႉၵေႃႈ ဢၼ်ၼႆႉ เรียบร้อยယဝ်ႉၶႃႈၼႃႈ။ ၼႆႉၶႃႈ ဢူဝ်ႈ ဢမ်ႇႁၢႆ ဢေႃႈ ၼႆႉၶႃႈ ႁၢႆၵႂႃႇၶႃႈၼႃႈ။ ၵမ်းၼႆႉ ႁဝ်းမႃးတူၺ်းၼႂ်းၽူၼ်းၼွင်ႉဢွမ်ထႅင်ႈဢၼ်ၼိုင်ႈၶႃႈၼႃႈ တီႈၼွင်ႉဢွမ်တင်ႈဝႆႉထၼႃးၶၢၼ်း။ ၵမ်းၼႆႉ ႁဝ်းမႃးတူၺ်းၼႂ်းၼႆႉၶႃႈၼႃႈ ဝႃႈၸွင်ႇမၼ်းတေၶဝ်ႈ ၼႆႉၶႃႈ ၵူႈၵေႃႉၶဝ်ႈၼႆႉၶႃႈၼႃႈ ၼႆႉ ၼွင်ႉဢွမ်တေတင်ႈဝႆႉထႅင်ႈၶိူင်ႈၼိုင်ႈၼႃႈ ၼႆႉ 1823 ဝၢတ်ႇၶႃႈ။ ႁီႈႁီႈ လႆႈယဝ်ႉၶႃႈ ငိုၼ်းၼႂ်း တိၵ်ႉတွၵ်ႉ ၼွင်ႉဢွမ်ၶႃႈၼႃႈ။ ဢၼ်ၼႆႉၶႃႈ ၶဝ်ႈမႃးၼႃႈ ႁီႈႁီႈ ၼႆႉ။